ၵႆၵၼ်ၼၼ်ႉဝႃႈ ၵႅပ်ႈငူတ်ႈလမ်မူတ်းၼေႃႈ။ ၽတ်ႉလူမ်း ทำงาน หนึ่ง สอง สาม สี่ ห้า หก เจ็ด แปด เก้า เก้าอัน ၵေႃႈ ၵဝ်ႈဢၼ် တေလိူဝ်ယူႇ 11 ဢၼ် တင်းမူတ်းတေမီး 20။ ဝၼ်းဝၼ်းၵေႃႈ ဢမ်ႇတင်ႈလူင်းၶလိပ်ႉယဝ်ႉၼႃႇ ၼႆႉ။ လႄႈဝႃႈ လူင်းၵႆႇ ႁႂ်ႈၵႆႇႁႂ်ႈလူင်း တႄႇပေႃးႁဝ်းမိူဝ်းမိူင်းတႆးၼႆႉ ႁဝ်းၶိုၼ်းတူၺ်းၶိုၼ်းၼႃႇ ပိူၼ်ႈႁီႈႁီႈလဵင်ႉ ႁဝ်းၶိုၼ်းတူၺ်းၶိုၼ်းၼႃႇ ၼႂ်းႁဝ်းထႆႇဝႆႉၼႃႇ။ မိူင်းႁဝ်းပိူၼ်ႈလဵင်ႉၼမ်ၼႃႇ ၼမ်ၽႂ်ၵႆႇၼႃႇ။ ပိူၼ်ႈလဵင်ႉဝႆႉတီႈလႃႈသဵဝ်ႈၼႆႉၼႃႇ ၼၼ်ႉၼႃႇ။ ပေႃးမိူဝ်းၵေႃႈ လူဝ်ႇမိူဝ်းလဵင်ႉၵႆႇမႃးၼႆၵေႃႈ ပေႃးဝႃႈမိူင်းႁဝ်းမႃးလဵင်ႉၵႆႇမႃးၼႆၵေႃႈ ၵႄႈလႆႈၵႄႈ တေဝႃႈၵႃႈဢႃႁၢၼ် ၵႃႈဢႃႁၢၼ်ၼႆဝႃႈ။ မိူင်းႁဝ်းပေႃးမႆႈမႆႈၼႃႇၼေႃႈ မိူင်းႁဝ်း ပေႃးၵတ်းၼႃႇ ၵတ်းၼႃႇ မိူၼ်ပတ်းၼႆႉ ၵႆႇၵတ်းၼႃႇၶႃႈၼႃႇ ၼမ်ႉၼၵ်းမၼ်းပေႃးလႆႈၶႃႈ။ လွင်ႈယႂ်ႇပႆႇၸႂ်ႈ။ တေႃႈတၢင်းတႂ်ႈၶႃႈၼႃႇ ပဵၼ်ၽႂ်ၼႆႉ တၢင်းတႂ်ႈၶိုၼ်ႈမႃး။ တေႃႈၶဝ်တၢင်းၼိူဝ်ပုၼ်ႉ။ ၵႆႇပၼ်ၼႆႉ လူင်း 40,000 ၶႃႈၼႃႇ။ ၵႆႇၵေႃႈ ၼမ်ႁႅင်းဢႃႈ ၼမ်ႉမၼ်းၼမ်။